မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ႁူပ်ႉထူပ်းႁၼ်မုၼ်ၸၢင်းၸဝ်ႈပႃးၼိုင်ႈ ဢဝ်တင်းၵွင်ႈသေၵေႃႈ ၵႂႃႇၼႂ်းၵႄႈၵူၼ်းၼမ်ၼႆဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းၶျၢႆးၼၢတ်ႈ လႆႈႁပ်ႉတိူင်ႇလၢတ်ႈဝႃႈ မီးမုၼ်ၸၢင်းၸဝ်ႈပႃးၼိုင်ႈ ဢဝ်တင်းၵွင်ႈသေယဝ်ႉၵေႃႈ ၵႂႃႇႁပ်ႉယႃႈယႃ တီႈႁူင်းယႃတီႈၼိုင်ႈ ဢၼ်မီးဝႆႉယူႇတီႈၼႂ်းၸႄႈဝဵင်းၶျၢႆးၼၢတ်ႈၼႆၶႃႈၼေႃႈ။ ထိုင်တီႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈႁၼ်ယဝ်ႉၼႆၵေႃႈ တူၵ်းဢူၵ်းတူၵ်းၸႂ်ၼႆၶႃႈ။ ပေႃးဝႃႈၵႂႃႇထိုင်ယဝ်ႉၼႆၵေႃႈ ႁူပ်ႉထူပ်းႁၼ်မုၼ်ၸၢင်းၸဝ်ႈ ပရီႇတႃႇ ပုၼ်ႇၶျိုၼ်ႇၼႆၶႃႈဢေႃႈ။ ပဵၼ်မုၼ်ၸၢင်းၸဝ်ႈ တီႈဝတ်ႉၶဝ်ရၢဝ်းထဵၼ်းထွင်း ၸႄႈဝဵင်းၼိူၼ်းၶၢမ် ၸႄႈတွၼ်ႈၶျၢႆးၼၢတ်ႈၶႃႈ။ တိုၵ်ႉၼင်ႈႁဵဝ်ႇၵေႃႈ ပႂ်ႉႁပ်ႉယႃႈယႃယူႇၼႆၶႃႈဢေႃႈ။ ၵေႃႈႁူပ်ႉထူပ်းႁၼ်ၵွင်ႈတႄႉ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်ႁဵဝ်ႇၵေႃႈ လႆႈႁူႉဝႃႈ ၵွင်ႈၼႆႉ မၼ်းဢမ်ႇၸႂ်ႈၵွင်ႈတႄႉၶႃႈ၊ မၼ်းပဵၼ်ၵွင်ႈပွမ်ၶႃႈ။ ၶဝ်ဢဝ်ၵေႃႇၽလၢတ်ႉသတိၵ်ႉႁဵဝ်ႇၵေႃႈ မႃးႁဵတ်းဝႆႉ တိတ်းဝႆႉ ပဵၼ်တီႈဝႆႉၾူၼ်းမိုဝ်းထိုဝ်ၶႃႈဢေႃႈ ႁဵတ်းၸိူင်ႉၼႆဢႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၼ်ၾၢင်ႉတိူၼ်ဝႃႈ ႁဵတ်းၸိူင်ႉၼႆၼႆႉ ပဵၼ်လွင်ႈႁဵတ်းတၢင်းသၢင်ႈ ဢၼ်ႁဵတ်းႁႂ်ႈပိူၼ်ႈတူၵ်းဢူၵ်းတူၵ်းၸႂ်ၶႃႈဢေႃႈ၊ ဢမ်ႇၵိုင်ႇလီႁဵတ်းၶႃႈ။ ပဵၼ်သမ်ႉဝႃႈ ၸဝ်ႈဢမ်ႇလႆႈတင်ႈၸႂ်ၵေႃႈယဝ်ႉၶႃႈ၊ ဢမ်ႇၵိုင်ႇလီပဵၼ်ၶႃႈ ႁဵတ်းၸိူင်ႉၼႆၼေႃႈ။ မၼ်းၸဝ်ႈၼႆႉၵေႃႈလၢတ်ႈဝႃႈ ၼႂ်းဝၼ်းၼၼ်ႉၼၼ်ႉ ၵႂႃႇႁႃမေႃယႃ ပိူဝ်ႈတႃႇႁပ်ႉယႃႈယႃ ၸွမ်းၼင်ႇမေႃၼတ်ႉၼႆၶႃႈ။ လွင်ႈၵွင်ႈၼၼ်ႉတႄႉၵေႃႈ သင်ႇသိုဝ်ႉမႃးတၢင်းဢႅပ်ႉပလီႇၶေးသျိၼ်း သီလမ် တိၵ်ႉတွၵ်ႉၼႆၶႃႈ။ သိုဝ်ႉမႃးသႂ်ႇလဵၼ်ႈလဵၼ်ႈၸိူင်ႉၼႆၵူၺ်း၊ ယွၼ်ႉၵွပ်ႈပိူဝ်ႈဝႃႈ မၼ်းယိပ်းငၢႆႈဢေႃႈ၊ ဢမ်ႇမီးယိူင်းဢၢၼ်းတီႈတေႁဵတ်းဢသင် ႁႂ်ႈပိူၼ်ႈတူၵ်းၸႂ်ပိူၼ်ႈၵူဝ်ဢီႈသင်ၶႃႈ။ သိုပ်ႇၼႆႉၵႂႃႇတႄႉၵေႃႈ တေဢမ်ႇႁဵတ်းထႅင်ႈယဝ်ႉၶႃႈ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ လွင်ႈတၢင်းတီႈဢၼ်ဢဝ်ၶၢဝ်ႇငၢဝ်းႁူဝ်ၼႆႉ မႃးပိုၼ်ၽႄႈတႄႉၵေႃႈ ၶႂ်ႈမႃးပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ၵေႃႈႁႂ်ႈလႆႈၾၢင်ႉသတိၶႃႈၼႃႇ ပိူင်လူင်မၼ်း ပီႈၼွင်ႉႁႅင်းၵၢၼ်ၼႆၶႃႈၼေႃႈ။ ပေႃးဝႃႈတေၵႂႃႇတေမႃး တေႁဵတ်းတေသၢင်ႈဢီႈသင်ၼႆၶႃႈၼႃႇ ၵေႃႈႁႂ်ႈလႆႈသတိၼႆၶႃႈၼေႃႈ။ ပေႃးဝႃႈပဵၼ်ႁႅင်းၵၢၼ်ၼႆ သၢႆငၢႆငေႃးလၢႆး ႁႂ်ႈတေပဵၼ်ႁိုဝ်ထႅင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈႁႂ်ႈလႆႈသတိၵၼ်ၼႆၶႃႈၼေႃႈ။ ၵူဝ်ပိူၼ်ႈတူၵ်းၸႂ် ပေႃးပိူၼ်ႈတူၵ်းၸႂ်ၵေႃႈ ပိူၼ်ႈသမ်ႉတေႁွင်ႉပလိၵ်ႈမႃးထၢမ် ႁဵတ်းၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢူဝ်းႁူဝ်း ပီႈၼွင်ႉၶႃႈ တူၺ်းၶႃႈလူး ၾူၼ်တူၵ်းၼမ်ႉထူမ်ႈ လိၼ်ၵူၼ်ႇလိၼ်ပင်းၼႆၶႃႈဢေႃႈ။ ၾူၼ်မႃးဢမ်ႇထၢတ်ႇလႄႈ လိၼ်ၵူၼ်ႇပင်းၼမ်ႉထူမ်ႈ ၼႂ်းမိူင်းတႆးလၢႆလၢႆတီႈ။ ၸူဝ်ႈၶၢဝ်းၶိဝ်းၼႆႉ ၾူၼ်တူၵ်းႁႃႇယႂ်ႇႁႃႇလူင်ဢမ်ႇထၢတ်ႇလႄႈ ပဵၼ်လိၼ်ၵူၼ်ႇလိၼ်ပင်း တီႈဝဵင်းတူၼ်ႈတီးလႄႈ ဝဵင်းမိူင်းၵုတ်ႈ။ လိူဝ်သေၼၼ်ႉၵေႃႈ တီႈဝဵင်းၵၢတ်ႇလေႃႉ သူၺ်ႇၺွင်ႇၼႆၵေႃႈ ပဵၼ်ၼမ်ႉထူမ်ႈၼမ်ႉၼွင်းၼႆယဝ်ႉၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇသၼ်လွႆၼႆၶႃႈၼေႃႈ တႅမ်ႈမွၵ်ႇဝႃႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ယၢမ်းၵၢင်ၼႂ် မွၵ်ႈ 11 မူင်း ပဵၼ်လွင်ႈလိၼ်ၵူၼ်ႇသႂ်ႇႁူဝ်ႉဢုတ်ႇ တမ်ႇတိူင်းတီႈႁိူၼ်းလင်ၼိုင်ႈ ဢၼ်မီးတီႈသဵၼ်ႈတၢင်းၼိၼ်းသီႇ ၼႃႈလိၼ် 10 ပွၵ်ႉ ၵျွင်းၵျေးၸူး ဝဵင်းတူၼ်ႈတီး ၽႃႁူဝ်ႉဢုတ်ႇတဵင်သႂ်ႇႁိူၼ်း ဢဝ်သွင်ႇၾႆးလူႉၵွႆၵႂႃႇၶူဝ်းၶွင် ၼႂ်းႁွင်ႈမိူဝ်ႈသွင်ႇၾႆးၵေႃႈလူႉၵွႆ ၵူၺ်းၵႃႈဝႃႈ ဢမ်ႇမီးၵူၼ်းတိူဝ်ႉမၢတ်ႇၸဵပ်းၼႆၶႃႈဢေႃႈ။ တီႈဝဵင်းမိူင်းၵုတ်ႈၼႆၵေႃႈ ၸုမ်းပရႁိတပႃႇရမီႇ တႅမ်ႈတၢင်ႇဝႆႉဝႃႈ ၾူၼ်တူၵ်းႁႃႇယႂ်ႇၼႃႇလႄႈ မိူဝ်ႈဝၼ်းထီႉ 5 ၵၢင်ၼႂ်ၸဝ်ႉ တဵင်ႈၶိုၼ်းပၢႆၼၼ်ႉ ၽႃႁူဝ်ႉဢုတ်ႇ ဢိင်လွႆၵူၼ်ႇပင်းၵႂႃႇ ၼႂ်းပွၵ်ႉမၢင်ပွၵ်ႉ ၾၢႆႇတူၵ်းဝဵင်းသေ ႁိူၼ်းယေးလူႉၵွႆသွင်လင် ၵူၼ်းမိူင်းၼိုင်ႈၵေႃႉ တိူဝ်ႉမၢတ်ႇၸဵပ်းၵႂႃႇ။ ၼိူဝ်သဵၼ်ႈတၢင်းလူင် တၢင်းၵႂႃႇမိူင်းၵုတ်ႈ ဝဵင်းလိူဝ်ႇၼႆၵေႃႈ လိၼ်ၵူၼ်ႇလိၼ်ပင်းဝႆႉလႄႈ သဵၼ်ႈတၢင်း ၶၢတ်ႇၵႂႃႇသေ မီးလူတ်ႉၵႃးၶမ်ဝႆႉၸွမ်းတၢင်း ၸဝ်ႈၼႃႈတီႈၶဝ် လႆႈႁိပ်ႈၼႅတ်ႈမူၼ်ႉမႄးၽဵဝ်ႈလၢင်ႉယူႇၼႆယဝ်ႉ။ တီႈဝဵင်းၵၢတ်ႇလေႃႉလႄႈ ဝဵင်းသူၺ်ႇၺွင်ႇ မိူင်းတႆးပွတ်းၸၢၼ်းၵေႃႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ယၢမ်းၵၢင်ၼႂ် မွၵ်ႈ 8 မူင်း ၼမ်ႉၵႄးၼမ်ႉႁွင်ႈၼွင်းလူၼ်ႉမႃး ၼႂ်းပွၵ်ႉၼႂ်းယွမ်ႇလႄႈ ႁိူၼ်းယေးၵမ်ႈၽွင်ႈ ၺႃးၼမ်ႉထူမ်ႈဝႆႉသေ လွင်ႈၵႂႃႇမႃး ၸွမ်းတႃႈၸွမ်းတၢင်းၵေႃႈ ယၢပ်ႇၽိုတ်ႇဝႆႉၼႆယဝ်ႉၶႃႈ။ ႁွင်ႈၵၢၼ်ၾၢႆႇၾူၼ်လူမ်း မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉဝႃႈ တီႈၾၢႆႇၶွင်ၼမ်ႉပၢင်ႇလၢႆႇ ဘင်းၵလႃးၼႆၼေႃႈ တေၸၢင်ႈမီးႁႅင်းလူမ်းဢေႇသေၵေႃႈ ၸၢင်ႈထူဝ်းထွင်းမႃးတၢင်းမိူင်းႁူမ်ႈတုမ် ႁႅင်းလူမ်း မေႃးရသုၼ် တေႁႅင်းမႃးထႅင်ႈလႄႈ မိူင်းႁူမ်ႈတုမ်ပတ်းပိုၼ်ႉ တေၸၢင်ႈမီးၾူၼ်ထႅင်ႈ ၼမ်ႉၶူင်းၼမ်ႉၵဵဝ် ၸိူဝ်းၼႆႉၼႆႉၵေႃႈ တေၸၢင်ႈယိုင်ႈၼွင်းထႅင်ႈလႄႈ ၸိူဝ်းယူႇႁိမ်းသၢပ်ႇၼမ်ႉ ႁႂ်ႈၾၢင်ႉၽေးၼမ်ႉထူမ်ႈၵၼ်ၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ လူမ်းလႅင်ႉလူင် တၢႆႇၾုၼ်ႇ တွၼ်ႇၾိၼ်ႇၼႆၶႃႈ ၵေႃႈမီးဝႆႉယူႇသေၵေႃႈ ၽတ်ႉၶဝ်ႈတီႈမိူင်းၶႄႇၸိူင်ႉၼႆဢေႃႈ။ တီႈမိူင်းၶႄႇၼႆႉၵေႃႈ ႁူပ်ႉထူပ်းၺႃးႁႅင်းတႄႉတႄႉၶႃႈ။ တွၼ်ႈတႃႇမိူင်းႁဝ်းၶႃႈတႄႉၵေႃႈ ပဵၼ်သမ်ႉဝႃႈ လူမ်းလႅင်ႉဢၼ်ၼႆႉ မၼ်းၽတ်ႉၶဝ်ႈၵမ်းသိုဝ်ႈၼႆၵေႃႈ ဢိင်ၼိူဝ်ဢႃႇၼႃႇၶွင်လူမ်းလႅင်ႉလူင်တၢႆႇၾုၼ်ႇၼႆႉႁေၵေႃႈ မၼ်းၸၢင်ႈႁဵတ်းႁႂ်ႈမီးၾူၼ်တူၵ်းၶႃႈၼေႃႈ တီႈမိူင်းတႆး မိူင်းႁူမ်ႈတုမ် မိူင်းထႆး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ပိုၼ်ႉတီႈဝၢၼ်ႈဝဵင်း တီႈဢၼ်ပီႈၼွင်ႉႁဝ်းၶဝ်ယူႇၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ ၸွင်ႇမီးၾူၼ်တူၵ်းၶႃႈႁိုဝ်ၼႆ မိူဝ်ႈၽွင်းတီႈၾူၼ်တူၵ်း လူမ်းႁႅင်း ၼမ်ႉထူမ်ႈၼမ်ႉၼွင်းၼႆႉၵေႃႈ ဢၼ်လီလႆႈၾၢင်ႉသတိ မိူဝ်ႈဝႃႈတေဢွၵ်ႇၶၢဝ်းတၢင်းၶႃႈၼေႃႈ မိူဝ်ႈဝႃႈတေႁေႃႈၵႃး လုၵ်ႉတီႈဝဵင်းၼိုင်ႈ ၵႂႃႇထႅင်ႈတီႈဝဵင်းၼိုင်ႈလႄႈ ၸိူဝ်းၼႆႉၼေႃႈ။ မိူၼ်ၼင်ႇ မၢင်တီႈမၢင်တွၼ်ႈၼႆႉ ႁဝ်းၶႃႈတေၵႆႉႁၼ်ၶႃႈၼေႃႈ သဵၼ်ႈတၢင်းၵွႆၸိူဝ်းၼႆႉ လူတ်ႉၵႃးၵေႃႈဢမ်ႇၸၢင်ႈၵႂႃႇယဝ်ႉ။ မၢင်တီႈသမ်ႉ လိၼ်ၼႆႉၶႃႈၼႃႇ မၼ်းလုၵ်ႉၼိူဝ်လွႆႁေၵေႃႈ ၵူၼ်ႇပင်းလူင်းမႃးတဵင်သႂ်ႇတၢင်း မၢင်ပွၵ်ႈသမ်ႉ မၢၵ်ႇႁိၼ်လူင်ၸိူဝ်းၼႆႉၼေႃႈ လုၵ်ႉတီႈၼိူဝ်သုင်ႁေၵေႃႈ လူင်းမႃးတဵင်သႂ်ႇတၢင်းၼႆၸိူဝ်းၼႆႉ ဢၼ်ၼႆႉလီၵူဝ်လီၾၢင်ႉတႄႉတႄႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇၺႃးသဵၼ်ႈတၢင်းၶၢတ်ႇ တေၵႂႃႇၵေႃႈဢမ်ႇၸၢင်ႈ တေမႃးၵေႃႈယၢပ်ႇ ႁဵတ်းၸိူင်ႉၼႆ မၼ်းတေႁဵတ်းႁႂ်ႈသုမ်းၶၢဝ်းယၢမ်းတႄႉၸိူင်ႉၼႆၼေႃႈ။ ပေႃးဝႃႈပဵၼ်လႆႈတႄႉ ၶၢဝ်းႁိုဝ်ၶၢဝ်းၾူၼ်ၼႆႉ မိူဝ်ႈဝႃႈႁဝ်းၶႃႈတေဢွၵ်ႇတၢင်းၵႂႃႇတီႈလႂ်တီႈလီသေဢမ်ႇဝႃႈၼႆ တူၺ်းသၢႆငၢႆၾိင်ႈၾႃႉတႃႇသေႇသေၵွၼ်ႇ ယဝ်ႉၵေႃႈၸင်ႇၵွႆႈဢွၵ်ႇၶၢဝ်းတၢင်းၵေႃႈ တေလီယူႇ ႁဵတ်းၸိူင်ႉၼႆၼေႃႈ။ မၢင်တီႈသမ်ႉ ၼမ်ႉထူမ်ႈၶႃႈၼေႃႈ။ ပေႃးဝႃႈၼမ်ႉထူမ်ႈၼႆ ၼမ်ႉၼွင်း ပေႃးဝႃႈၼမ်ႉၼွင်းၶူဝ်ၵွႆ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ပေႃးမႃးတူၺ်းႁိူၼ်းၼႆႉၼေႃႈ ၼႂ်းၶႅပ်းႁၢင်ႈၼႆႉ မိူၼ်ပိူၼ်ႈယူႇၸွမ်းပၢၼ်းတၢပ်ႈလွႆၶႃႈၼေႃႈ။ ပဵၼ်ထၢပ်ႈပဵၼ်ၸၼ်ႉပဵၼ်ၸၼ်ႉဝႆႉ ႁဵတ်းၼႆၼေႃႈ။ တူၺ်းၵေႃႈ သၽႃႇဝၵေႃႈ ႁၢင်ႈလီဝႆႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉဝႃႈၶႃႈၼေႃႈ ၽေးၼမ်ႉ ၽေးသၽႃႇဝၼႆႉၵေႃႈ လီၵူဝ်လီၾၢင်ႉတႄႉ ႁဵတ်းၸိူင်ႉၼႆၼႃႇ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။